ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶႃႈႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း မိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ၵေႃႈယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ႁႅင်းဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵူၼ်းၼႆႉၶႃႈၼေႃႈ၊ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ဝီႇဝူဝ်ႇၼႆႉၶႃႈၼေႃႈ၊ Y95 ၼႆႉၶႃႈၼေႃႈ၊ မႃးၸၢမ်းသႂ်ႇလိၵ်ႈတႆးၼႄပီႈၼွင်ႉၶဝ် တွၼ်ႈတႃႇတေသိုဝ်ႉလုၼ်ႈၼႆႉမႃးၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈသႂ်ႇယဝ်ႉ မိူၼ်မိူၼ်ၵၼ်ၵူၺ်းၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ယင်းတိုၵ်ႉထၢမ်မႃးဝႃႈ Y95 ၸွင်ႇမၼ်းသႂ်ႇလိၵ်ႈတႆးလႆႈၶႃႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၶႃႈၵေႃႈတေၸၢမ်းသႂ်ႇၸၢမ်းတူၺ်းၼႄၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဝီႇဝူဝ်ႇ Y95 ၼႆႉၶႃႈၼေႃႈ။ ၶႃႈတေလိူၵ်ႈပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ၽႃႇသႃႇထႆး တေလီ ၽႃႇသႃႇဢင်းၵိတ်ႉတေလီၼႆႉ ၽႃႇသႃႇဢင်းၵိတ်ႉတေလီၵႂႃႇၼႆႉၶႃႈၼေႃႈ။ ၵမ်ႈၽွင်ႈယူႇမိူင်းထႆးၼႆႉၶႃႈ ၵမ်ႈၽွင်ႈယူႇမိူင်းမၢၼ်ႈၼႆႉၶႃႈ ဢဝ်ဢင်းၵိတ်ႉပဵၼ်လၵ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ၊ တေပဵၼ် ဝီႇဝူဝ်ႇၼႆႉၶႃႈၼေႃႈ၊ Y95 ၼႆႉၶႃႈၼေႃႈ။ ႁဝ်းမႃးတူၺ်းတီႈတၢင်းတႂ်ႈသုတ်းသုတ်း တေမီး ရႅမ်း ရွမ်း ၼႆႉၶႃႈၼေႃႈ။ ဢၼ်ၼႆႉ ရႅမ်း ရွမ်း ၼႆႉၶႃႈၼေႃႈ။ Y95 ၼႆႉ တေမီးရႅမ်း 4 ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လဵၼ်ႈၵဵမ်း ROV PUBG ၼႆႉၶႃႈၼေႃႈ။ လႆႈလီၼႆႉၶႃႈၼေႃႈ။ ဢမ်ႇၶမ်ၵိုတ်း ၶမ်ၵိုတ်းၼႆႉၶႃႈၼေႃႈ။ မၼ်းတေလဵၼ်ႈလီဝႆႉၼႆႉၶႃႈၼေႃႈ။ ၼႂ်းၵႃႈၶၼ်ၵေႃႈ ဢမ်ႇပေႃးၵႃႈၼႆႉၶႃႈၼေႃႈ။ မိုဝ်းၼိုင်ႈမၼ်းၵေႃႈတေမွၵ်ႈ 5,000 6,000 ၼႆႉၶႃႈၼေႃႈ၊ ပေႃးပဵၼ်ငိုၼ်းထႆးၼႆႉၶႃႈၼေႃႈ။ မိုဝ်းသွင်မၼ်းတႄႉၵေႃႈ တေမီးမွၵ်ႈ 4,000 ပၢႆၼႆႉၶႃႈၼေႃႈ။ မိူၼ်ၸိူင်ႉတူဝ်ၼႆႉၵေႃႈ ၶႃႈႁဝ်းတေတင်ႈၶၢႆယူႇမွၵ်ႈ 4,000 ပၢႆဢိတ်းဢိတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈၵဵပ်းၶေႃႈမုၼ်းၵေႃႈ တေမီးယူႇ 64 ၵိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇမႅမ်ႇမူဝ်ႇရီႇၵၢတ်ႉလႆႈၼႆႉၶႃႈၼေႃႈ။ ယဝ်ႉၵေႃႈ OTG ၼႆႉၶႃႈၼေႃႈ၊ သႂ်ႇ USB သင်သင်တေႃႇၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မေႃး သႅတ်ႉတိင်ႇ မႃးတီႈ ဢပၢဝ်ႉၾူၼ်း ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢၼ်ၼႆႉတေပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ။ မေႃႇတႄႇမၼ်းတေပဵၼ် 1807 ၼႆႉၶႃႈၼေႃႈ။ Y95 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢႅၼ်ႇတရွႆႉ 8.1 ၼႆႉၶႃႈၼေႃႈ။ ယင်းပႆႇလႆႈဢပ်ႉတဵတ်ႉၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေပဵၼ် ဢႅၼ်ႇတရွႆႉ 9 ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေၸၢမ်းၼႄလိၵ်ႈတႆးၼႆႉၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းတီႈ ယူႇထုပ်ႉ ၼႆႉၶႃႈၼေႃႈ။ မႃးတီႈတူဝ်ၼႆႉၼႆႉၶႃႈၼေႃႈ။ SAI SKL ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ LVIDEO ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၶျႅၼ်ႇၼႄႇ ၶွင်ၶႃႈၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တီႈၼႆႈ ယဝ်ႉၵေႃႈတဵၵ်းႁိင်ႇတီႈၼႆႈပၼ်ၼႆႉၶႃႈၼေႃႈ။ ၼင်ႇႁိုဝ်ပေႃးမီးၶလိပ်ႉမႂ်ႇမႂ်ႇၶိုၼ်ႈမႃးၼႆႉၵေႃႈ တေလႆႈႁၼ်ဢွၼ်တၢင်းပိူၼ်ႈၼႆႉၶႃႈၼေႃႈ။ ဢေႃႈၶႃႈ တေဢမ်ႇလႆႈလုတ်ႈလႆႈႁၢမ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈလႆႈတႅမ်ႈလိၵ်ႈတႆးသေ ၶိုၼ်ႈဝႆႉလွၼ်ႉလွၼ်ႉၼႆႉၶႃႈၼေႃႈ။ ၸိူဝ်းၼႆႉၶႃႈၼေႃႈ ၵူၺ်းၵႃႈမၼ်းဢၢၼ်ႇဢမ်ႇပႆႇလႆႈၼႆႉၶႃႈၼေႃႈ။ တေလႆႈသႂ်ႇလိၵ်ႈတႆးႁႂ်ႈမၼ်းဢၢၼ်ႇလႆႈၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈမႃးပိုတ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ႁဝ်းၶႃႈၵႂႃႇသႂ်ႇသေ ၸင်ႇၵွႆႈမႃးတူၺ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ဢႅပ်ႉသတူဝ်း ၼႆႉၶႃႈၼေႃႈ။ ဢႅပ်ႉသတူဝ်းၼႆႉ ၵူႈၵေႃႉၵေႃႈမီးၵၼ်ယူႇၼႆႉၶႃႈၼေႃႈ။ မီး တေလႆႈသႂ်ႇ ၵျီႇမေးလ် ၵၼ်ၼႆႉၶႃႈၼေႃႈ၊ ဢီးမေးလ် ၵၼ်သေၵွၼ်ႇၼႆႉၶႃႈၼေႃႈ၊ ၸင်ႇတေၸႂ်ႉလႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶဝ်ႈမႃးတီႈၼႆႈယဝ်ႉၼႆႉၶႃႈ ႁဝ်းၶႃႈၵေႃႈမႃးတဵၵ်းတီႈ သႅတ်ႉၾွၼ်ႉ မိူၼ်ၵဝ်ႇၼႆႉၶႃႈၼေႃႈ။ ZFONT ၾွၼ်ႉ ၼႆႉၶႃႈၼေႃႈ၊ သႅတ်ႉၾွၼ်ႉ ၶဵဝ်ၶဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢႅပ်ႉဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ။ ၸၼ်ဢဝ်သေၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈဢိၼ်ႇထိူဝ်ႇၼႅတ်ႉၽႂ်မၼ်းၼႆႉၶႃႈၼေႃႈ၊ လွင်ႈဝႆးလွင်ႈထိူင်းၼႆႉၶႃႈၼေႃႈ၊ ၸၼ်ဢဝ်လႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေၵႂႃႇတဵၵ်းတီႈ ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ ၸၼ်ဢဝ်ၶီးပွတ်ႉ တႃႇတေတႅမ်ႈမၼ်းဢၼ်ၼိုင်ႈၼႆႉၶႃႈၼေႃႈ။ ဢဝ်သွင်ဢၼ်ၼႆႉၶႃႈ ယဝ်ႉၵေႃႈတဵၵ်း ဢႅၵ်ႉသႅပ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ် ၸၼ်ဢဝ်ယဝ်ႉတူဝ်ႈလီငၢမ်း တင်းသွင်ဢႅပ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢွၵ်ႇၵႂႃႇတီႈ ပလေးသတူဝ်း ၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇတူၺ်းဢႅပ်ႉႁဝ်းၶႃႈ ၸွင်ႇပႃးမႃးၼႆႉၶႃႈၼေႃႈ။ ၼႆႉၶႃႈၼေႃႈ တေမီး သႅတ်ႉၾွၼ်ႉ သေ ပၢင်လူင်ၶီးပွတ်ႉၼႆႉမႃးယဝ်ႉၼႆႉၶႃႈၼေႃႈ။ ၼႆႉၵေႃႈ ၶႃႈတေၵႂႃႇတဵၵ်းတီႈ သႅတ်ႉၾွၼ်ႉ ၼႆႉၶႃႈၼေႃႈ။ ဢေႃႈၶႃႈ တဵၵ်းတီႈ ဢလွင်း တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ သၢမ်ၸဵင်ႇတၢင်းၼိူဝ်ၼႆႉၼႆႉၶႃႈၼေႃႈ၊ ငၢႆႈငၢႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈ ႁႃတီႈဝႃႈ သျၢၼ်း ၼႆႉၶႃႈၼေႃႈ၊ တီႈၼႆႈ ၼိဝ်း ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ၼႆႉၼႆႉၶႃႈၼေႃႈ၊ ၶွင်တႆးႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိၵ်ႈတႆး တွၼ်ႈတႃႇလိၵ်ႈတႆး ယူႇၼီႇၶူတ်ႉ ၼႆႉၶႃႈၼေႃႈ၊ ႁဝ်းၶႃႈမႃးၸႂ်ႉၵၼ်ၼႆႉၶႃႈၼေႃႈ၊ ဢွၼ်ၵၼ်ၸႂ်ႉယူႇၼီႇၶူတ်ႉၵၼ် တင်းမိူင်းတႆးပတ်းပိုၼ်ႉၼႆႉၶႃႈၼေႃႈ။ ဢမ်ႇဝႃႈမိူင်းထႆးၼႆႉၶႃႈၼေႃႈ၊ တီႈလႂ်ၵေႃႈလီၼႆႉၶႃႈၼေႃႈ၊ ႁဝ်းၶႃႈတေလႆႈပွင်ႇၵၼ် ၵူႈတီႈၵူႈတၢင်းၼႆႉၶႃႈၼေႃႈ။ ယႃႇပေၵႂႃႇႁႃသေမႃးၸႂ်ႉမၼ်းၼႆႉၶႃႈၼေႃႈ၊ ၸေႃႇၵျီႇ ၼႆႉၶႃႈၼေႃႈ။ တွၼ်ႈတႃႇၽႂ်ၶႂ်ႈဢၢၼ်ႇလိၵ်ႈမၢၼ်ႈၵေႃႈ ၵႂႃႇလၢႆႈၾွၼ်ႉမၼ်းၵေႃႈ ၵႂႃႇမႃးဢဝ်ၼႆႉၶႃႈၼေႃႈ။ ႁဝ်းၶႃႈ တွၼ်ႈတႃႇလိၵ်ႈတႆးႁဝ်းၶႃႈၼႆႉ ႁဝ်းၶႃႈၸႂ်ႉပဵၼ် ယူႇၼီႇၶူတ်ႉ ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၸေႃႇၵျီႇဢၼ်ၵဝ်ႇၼၼ်ႉ ပေႃးၵူၼ်းႁဵတ်းမၼ်း ဢပ်ႉတဵတ်ႉသေ မၼ်းၸႂ်ႉလႆႈၸွမ်း ဝႃႇသျၼ်ႇမၼ်းၵေႃႈ တေဢမ်ႇမီးၽႂ်ၸၢင်ႈၸႂ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၽႂ်ၶႂ်ႈၸႂ်ႉတူဝ်လိၵ်ႈႁၢင်ႈလီ ၼႂ်းၵၢၼ်တႅင်ႇၶႅပ်းႁၢင်ႈ တႅင်ႇရုပ်ႈတႅင်ႇၽၢပ်ႈ ၸိူဝ်းၼႆႉတႄႉၵေႃႈ ဢဝ်ၵႂႃႇၸႂ်ႉသေ တႅင်ႇတူၵ်းတႅင်ႇလႆႈၼႆၶႃႈၼေႃႈ။ ၵူၺ်းၵႃႈ ၼႂ်းသူဝ်ႇသျႄႇမီႇတီႇယႃႇၼႆၶႃႈၼေႃႈ ႁဝ်းၶႃႈၵေႃႈ ၶႂ်ႈႁႂ်ႈၸႂ်ႉပဵၼ်ယူႇၼီႇၶူတ်ႉၵၼ်တင်းမူတ်း တေလႆႈပွင်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးၼႂ်းၼႆႉၼႆ ႁဝ်းၶႃႈၵေႃႈ မိူဝ်ႈလဵဝ် ယူႇၸေႃႇၵျီႇတႆးၵေႃႈ ပိူၼ်ႈဢဝ်ဢွၵ်ႇၵႂႃႇယဝ်ႉၼႆၶႃႈၼေႃႈ။ ဢမ်ႇသႂ်ႇၵေႃႈလီယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ယူႇၼီႇၶူတ်ႉလွၼ်ႉလွၼ်ႉၼႆၶႃႈၼေႃႈ။ ၶႂ်ႈလႆႈၾွၼ်ႉဢၼ်လႂ် တူဝ်လိၵ်ႈႁၢင်ႈလီၸိူင်ႉႁိုဝ်ၼႆၵေႃႈ ၸၼ်ဢဝ်လႆႈၼႆၶႃႈၼေႃႈ။ မိူၼ်ၸိူင်ႉတူဝ်လိၵ်ႈၸိူင်ႉၼႆၼႆၶႃႈၼေႃႈ၊ တူဝ်လိၵ်ႈၸိူင်ႉၼႆ တူဝ်လိၵ်ႈၸိူင်ႉၼႆၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈၸႂ်ႉတူဝ်လိၵ်ႈႁၢင်ႈလီၸိူင်ႉႁိုဝ်ၵေႃႈ ၸၼ်သေ လူတ်ႇဢဝ် ၸၼ်ဢဝ်မႃး ၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၸၢမ်းတူၺ်း ယူႇၼီႇၶူတ်ႉ ၵဵင်းတုင်ၼႆၶႃႈၼေႃႈ။ ၸၢမ်းတူၺ်းၵဵင်းတုင်ၼႆႉ တူဝ်တေလမ်လမ် ယႂ်ႇလီဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢႅပ်ႉမၼ်းတႄႉ တေမီး ဢႅတ်ႉဝႃႇထၢႆႉသ် ၼႆၶႃႈၼေႃႈ၊ မီးၸေႃႇၺႃႇဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉၵမ်းၼႆၶႃႈၼေႃႈ။ ပေႃးၶဝ်ႈမႃးၼႆၶႃႈၼေႃႈ၊ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းတီႈၸၼ်ဢဝ် တၢဝ်းလူတ်ႇ ၼႆၶႃႈၼေႃႈ။ ၶိုၼ်ႈမႃးထႅင်ႈၼႆၶႃႈၼေႃႈ၊ ၵမ်းၼိုင်ႈၼႆၶႃႈၼေႃႈ။ ပေႃးတၢဝ်းလူတ်ႇသဵတ်ႇယဝ်ႉ ယဝ်ႉ ယႃႇလီငၢမ်းၼႆ ႁဝ်းၶႃႈၵေႃႈ မႃးတဵၵ်းတီႈ သႅတ်ႉ တီႈၼႆႈၶႃႈၼေႃႈ၊ တဵၵ်း သႅတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈတီႈၶိူင်ႈႁဝ်းၼၼ်ႉၶႃႈၼေႃႈ၊ ဝႃႈပဵၼ် ဝီႇဝူဝ်ႇ ဢွပ်ႉပူဝ်ႇ သႅမ်ႇသုင်း ၼႆၶႃႈၼေႃႈ၊ သျၢဝ်းမီႇ ၼႆၶႃႈ၊ ရီးယႄးမီႇ ၼႆၶႃႈၼေႃႈ။ တီႈၼႆႈ ၶွင်ၶိူင်ႈတီႈၶႃႈတေလူင်းၼႆႉ ပဵၼ် ဝီႇဝူဝ်ႇ Y95 ၼႆၶႃႈၼေႃႈ။ ၶႃႈၵေႃႈတေလိူၵ်ႈတီႈ ဝီႇဝူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈၼႆႈၵေႃႈ ၶွၼ်ႇထီႇၼိဝ်း ၼႆၶႃႈၼေႃႈ၊ တဵၵ်းပၼ်တီႈၼႆႈ ၼႆၶႃႈၼေႃႈ။ မႃးတီႈ ဝီႇဝူဝ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ လူဝ်ႇၵႄႇ ၼႆၶႃႈၼေႃႈ။ မႃးတီႈ လူဝ်ႇၵႄႇ တီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတီႈ ဝီႇဝူဝ်ႇ ၶဝ်ႈမႃးၼႂ်းၼႆႉ ႁဝ်းၶႃႈၵေႃႈ မႃးတီႈ လူဝ်ႇၵႄႇ တီႈၼႆႈ ၼႆၶႃႈ။ ယဝ်ႉၵေႃႈ တူၺ်းတီႈ လူဝ်ႇၵႄႇၾွၼ်ႉ ၼႆၶႃႈၼေႃႈ။ တဵၵ်းတီႈၼႆႈ ၼႆၶႃႈၼေႃႈ၊ လူဝ်ႇၵႄႇၾွၼ်ႉ ၼႆၶႃႈ။ တၢဝ်းလူတ်ႇၾွၼ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၾွၼ်ႉတီႈႁဝ်းၶႃႈၸၼ်မႃးၼၼ်ႉ ၼႆၶႃႈၼေႃႈ၊ တၢဝ်းလူတ်ႇၾွၼ်ႉ ၼႆၶႃႈၼေႃႈ။ ၸၢမ်းတူၺ်းၼႆႉ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်းတီႈ ဢၼ်ၼႆႉ ဢမ်ႇၸႂ်ႈၾွၼ်ႉတႆး ၼႆၶႃႈၼေႃႈ၊ ၵမ်းၶႃႈၼေႃႈ။ ၾွၼ်ႉတီႈၸၼ်မႃးၼၼ်ႉ ဢမ်ႇပႆႇၶဝ်ႈမႃး ၼႆၶႃႈၼေႃႈ။ ၸေႃႇၺႃႇၶဝ်ႈထႅင်ႈ ၼႆၶႃႈၼေႃႈ။ ပႂ်ႉၵမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်း သႅတ်ႉ တီႈၼႆႈထႅင်ႈၵမ်း ၼႆၶႃႈၼေႃႈ၊ သႅတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဝီႇဝူဝ်ႇ ၼႆႉ ၼႆၶႃႈၼေႃႈ။ တေပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶဝ်ႈမႃးတီႈၼႆႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၸၢမ်းတူၺ်း ၼႆၶႃႈၼေႃႈ၊ ထိမ်း ဢၼ်ၼႆႉၵေႃႈ တေပဵၼ်ထိမ်းတီႈမီးယူႇတီႈၼႂ်းၶိူင်ႈ ၼႆၶႃႈၼေႃႈ။ ယဝ်ႉၵေႃႈ ၾွၼ်ႉ တီႈၼႆႈ ၼႆၶႃႈ၊ တေမီးၾွၼ်ႉ ယဝ်ႉၵေႃႈ မႃးတီႈလူဝ်ႇၵႄႇ ၼႆၶႃႈၼေႃႈ။ မႃးတီႈလူဝ်ႇၵႄႇထိမ်း တီႈၼႆႈၼႆႉ ၾွၼ်ႉတီႈႁဝ်းၶႃႈသႂ်ႇမိူဝ်ႈၵႆႈၼၼ်ႉ ဢမ်ႇပႆႇၶဝ်ႈမႃး ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈထိမ်း တီႈၼႃႈၼႆႉ ၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇၶဝ်ႈတီႈဢႅပ်ႉ သႅတ်ႉၾွၼ်ႉထႅင်ႈ ၼႆၶႃႈ။ ႁဝ်းၶႃႈၵေႃႈ တိတ်းတင်ႈၵႂႃႇၼိုင်ႈၵမ်း ႁဝ်းၶဝ်ႈမႃးတီႈၼႆႈ ၼႆၶႃႈၼေႃႈ။ တီႈထိမ်း ၾွၼ်ႉ ယဝ်ႉၵေႃႈ မႃးတီႈလူဝ်ႇၵႄႇ တီႈၶႅပ်းႁၢင်ႈၵူၼ်း ၼႆၶႃႈၼေႃႈ။ ႁဝ်းတူၺ်းတီႈလူဝ်ႇၵႄႇၾွၼ်ႉ တီႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လူဝ်ႇၵႄႇၾွၼ်ႉ ဢၼ်ၼႆႉၶႃႈၼေႃႈ ၶဝ်ႈမႃးယဝ်ႉ ၼႆၶႃႈၼေႃႈ။ တီႈၼႆႈ တူဝ်လိၵ်ႈ တေလဵၵ်ႉလဵၵ်ႉဢိတ်းၼိုင်ႈ ၼႆၶႃႈၼေႃႈ။ တေပဵၼ် ၵဵင်းတုင် ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ KAK ၵဵင်းတုင် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ တဵၵ်းတီႈ ဢႅပ်ႉပလၢႆး ၼႆၶႃႈၼေႃႈ။ တဵၵ်းတီႈၼႆႈၵေႃႈ တေပဵၼ်ဢၼ် တင်ႈၾွၼ်ႉယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈ ယူႇထုပ်ႉ ၼႆၶႃႈၼေႃႈ။ တူဝ်လိၵ်ႈၵေႃႈ တေလႅၵ်ႈလၢႆႈၵႂႃႇပဵၼ်ၸိူင်ႉၼႆၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ ဢမ်ႇမိူၼ်မိူဝ်ႈၵႆႈ ၼႆၶႃႈၼေႃႈ။ ၼႆၶႃႈ ၽႂ်ၶႂ်ႈလႆႈၾွၼ်ႉသင်ၼႆၵေႃႈ ၸၢမ်းၸႂ်ႉတူၺ်းၵၼ်လႆႈ ၼႆၶႃႈၼေႃႈ။ ၼႂ်းသႅတ်ႉၾွၼ်ႉ တီႈၶႃႈႁဝ်းႁဵတ်းၼႄၵႂႃႇမိူဝ်ႈၵႆႈၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတူၺ်းတီႈၼႂ်းယူႇထုပ်ႉ မိူဝ်ႈၵႆႈၼၼ်ႉ ၼႆၶႃႈၼေႃႈ။ တီႈၶႃႈႁဝ်းဢဝ်ၶိုၼ်ႈဝႆႉပဵၼ်လိၵ်ႈတႆး ၸွင်ႇမၼ်းပႃးဢၢၼ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တူဝ်လိၵ်ႈၵေႃႈ တေလႅၵ်ႈလၢႆႈၵႂႃႇမူတ်း ပဵၼ်ၸိူင်ႉၼႆဝႆႉ ၼႆၶႃႈၼေႃႈ။ မိူဝ်ႈၵႆႈ ဢမ်ႇၸႂ်ႈတူဝ်လိၵ်ႈၸိူင်ႉၼႆ ၼႆၶႃႈၼေႃႈ။ သင်ၸိူဝ်ႉဢမ်ႇၵျိူၵ်ႈၸႂ်ၼႆၵေႃႈ ၵႂႃႇလိူၵ်ႈၾွၼ်ႉတၢင်ႇဢၼ်လႆႈ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၼႆၶႃႈၼေႃႈ ၸွမ်းၼင်ႇလိၵ်ႈတႆးၾွၼ်ႉ တီႈႁဝ်းၶႃႈလိူၵ်ႈမႃးၼၼ်ႉ ၼႆၶႃႈၼေႃႈ။ ၸႂ်ႉၵဵင်းတုင်ၼႆႉ ၼႆၶႃႈၼေႃႈ။ ၾွၼ်ႉၵဵင်းတုင်ၼႆႉ ၼႆၶႃႈ မၼ်းပဵၼ်ယူႇၼီႇၶူတ်ႉယူႇ ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈႁဝ်းတႅမ်ႈဝႆႉၼၼ်ႉ ပဵၼ်ၼမ်ႉတဵင်းဝႅပ်ႉပရူဝ်ႇ ၼႆၶႃႈၼေႃႈ။ ၸႂ်ႉၾွၼ်ႉၼမ်ႉတဵင်းဝႅပ်ႉပရူဝ်ႇသေ တႅမ်ႈဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် ဢၼ်လႂ်ၶႃႈၼေႃႈ ဢဝ်ၵဵင်းတုင်ၼႆႉမႃးဢၢၼ်ႇၼႆၶႃႈၼေႃႈ။ မၼ်းတေမီးဢမ်ႇပေႃးမိူၼ်ၵၼ်လီဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼႆၼႆၶႃႈၼေႃႈ မၼ်းတေႁၢင်ႇႁၢင်ႇမီးတူင်ႇၶႆႇပႃၼႆၶႃႈၼေႃႈ။ ဢေႃႈၶႃႈ ၾွၼ်ႉဢၼ်ၼႆႉ ၸႂ်ႉဢမ်ႇပေႃးလႆႈတဵမ် ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵႂႃႇၸၢမ်းတူၺ်း ၾွၼ်ႉတၢင်ႇတူဝ်ၼႆၶႃႈ မႃးတီႈ Z ၾွၼ်ႉၼႆႉၼႆၶႃႈၼေႃႈ။ ၸၢမ်းတူၺ်းလၢႆလၢႆဢၼ်ၼႆၶႃႈၼေႃႈ ၵျိူၵ်ႈဢၼ်လႂ်ၵေႃႈ ၸႂ်ႉဢၼ်ၼၼ်ႉၼႆၶႃႈၼေႃႈ။ ၶႃႈၵေႃႈတေမႃးတီႈ သျၢၼ်းၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တေလိူၵ်ႈၾွၼ်ႉဢီႈသင်လီၼႆၶႃႈၼေႃႈ။ ဝႃႈ ယူႇၼီႇၶူတ်ႉ ယုင်းၶဵဝ် ၼမ်ႉၶူင်း ပၢင်လူင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်တီႈ ဝႃႈ ယူႇၼီႇၶူတ်ႉၼႆၶႃႈၼေႃႈ။ တဵၵ်းတီႈဢၼ်ၼႆႉၼႆၶႃႈၼေႃႈ။ တေမီးၸေႃႇၺႃႇၶဝ်ႈမႃးဢိတ်း တဵၵ်းတီႈ တၢဝ်းလူတ်ႇၼႆၶႃႈ။ ယဝ်ႉၵေႃႈ မႃးတီႈ သႅတ်ႉ တီႈၼႆႈၼႆၶႃႈၼေႃႈ။ တဵၵ်းတီႈ ဝီႇဝူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈလူဝ်ႇၵူဝ်ႇ တီႈၼႆႈၼႆၶႃႈၼေႃႈ။ တီႈၶႅပ်းႁၢင်ႈၵူၼ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ လူဝ်ႇၵူဝ်ႇထရိမ်း ၼႆၶႃႈၼေႃႈ။ လူဝ်ႇၵူဝ်ႇထရိမ်း တီႈၼႆႈၼႆႉ မီးၾရိထရိမ်းမၼ်းယူႇယဝ်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၵႂႃႇတီႈ လူဝ်ႇၵူဝ်ႇၾွၼ်ႉၼႆၶႃႈၼေႃႈ။ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ယႃႇပေၶဝ်ႈတီႈၼႆႈၼႆၶႃႈ။ ပေႃးတင်ႈၾွၼ်ႉယဝ်ႉၵေႃႈ ယဝ်ႉတူဝ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈထရိမ်းမၼ်းတီႈၼႆႈၼႆၶႃႈၼေႃႈ။ တီႈဢၼ်မီးယူႇတီႈၼႂ်းၶိူင်ႈၼႆႉၼႆၶႃႈၼေႃႈ။ မႃးတီႈထရိမ်းမၼ်းၼႆၶႃႈၼေႃႈ။ ပေႃးၶဝ်ႈၵႂႃႇတီႈဢႅပ်ႉ သႅတ်ႉၾွၼ်ႉၼႆ ၶူဝ်းသၼႃးမၼ်းတေၶဝ်ႈၼမ်ၼႃႇၼႆၶႃႈ။ ၵမ်းၵမ်းၶဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၾွၼ်ႉဢၼ်ၼႆႉ ဝႃႈ ယူႇၼီႇၶူတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈဢဝ်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ ဢႅပ်ႉပလၢႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇၾွၼ်ႉယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶႃႈ တူဝ်လိၵ်ႈၵေႃႈ တေလႆႈလႅၵ်ႈလၢႆႈၵႂႃႇၶိုၼ်း။ ဢၼ်ၼႆႉ လႆႈဝႃႈမိူၼ်ၵဝ်ႇၼႆၶႃႈၼေႃႈ။ ပႅၵ်ႇပိူင်ႈၼႆၶႃႈၼေႃႈ။ တူဝ်လိၵ်ႈဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃတူၺ်း ၸွင်ႇမၼ်းဢၢၼ်ႇလႆႈလီၼႆၶႃႈၼေႃႈ။ ဢၼ်ၼႆႉ ၼိုင်ႈၶႅၼ်းၼႃႇၼႆၶႃႈၼေႃႈ။ ဢဝ်ၾွၼ်ႉ ဢီႈသင်ၵေႃႈ ဝႃႈ ယူႇၼီႇၶူတ်ႉၼႆၶႃႈၼေႃႈ။ ဢဝ်ဢၼ်ၼႆႉသႂ်ႇ ဢၢၼ်ႇတူဝ်လိၵ်ႈမၼ်းတေႁၢင်ႇႁၢင်ႇဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇၶဝ်ႈၵၼ်ၼႆၶႃႈၼေႃႈ။ ယူႇၼီႇၶူတ်ႉၵၼ်ၵေႃႈ ဢမ်ႇၶဝ်ႈၵၼ်ၼႆၶႃႈၼေႃႈ။ မၼ်းတေ မၢင်ဢၼ်ၵေႃႈတေ ဝႆႉတွၼ်ႈတႃႇတေတႅမ်ႈလိၵ်ႈ တႅင်ႇႁၢင်ႈ တႅင်ႇၾွၼ်ႉ တႅင်ႇ ၵဵဝ်ႇၵပ်းတူဝ်လိၵ်ႈၼၼ်ႉၼႆၶႃႈၼေႃႈ။ မၢင်ဢၼ် ပေႃးပိူၼ်ႈတေႁဵတ်းဢွၵ်ႇသင်သင်ၼႆ မၼ်းၵေႃႈတေငၢႆႈၼႆၶႃႈ။ ၵူၺ်းၵႃႈ တႃႇဢၢၼ်ႇၸူးၵၼ်ၼၼ်ႉ မၼ်းတေယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇလိူၵ်ႈတီႈ ၾွၼ်ႉလႂ်တေလီၼႆၶႃႈၼေႃႈ။ ဢဝ်ၼမ်ႉၶူင်းၼႆၶႃႈၼေႃႈ။ ၼမ်ႉၶူင်း ဢဝ်တူဝ်လိၵ်ႈႁၢင်ႈလီ ဢၼ်ၼႆႉၸၢမ်းတူၺ်းၼႆၶႃႈၼေႃႈ။ ငေႃးငေႃးၼႆႉၼႆၶႃႈၼေႃႈ။ ၼမ်ႉၶူင်း သမၢတ်ႉ 3 ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်းတီႈ တၢဝ်းလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ သႅတ်ႉ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဝီႇဝူဝ်ႇ ၼႆၶႃႈၼေႃႈ။ ဢဝ်ပိၵ်ႉသဵင်ၵႂၢမ်းမၼ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မၼ်းၼမ်ၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတဵၵ်းတီႈသႂ်ႇၾွၼ်ႉယဝ်ႉၼႆ မႃးတီႈထရိမ်းမၼ်းၼႆႉၼႆၶႃႈၼေႃႈ။ မႃးတီႈထရိမ်းၼႆႉ ဢၢႆႈထရိမ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈၾွၼ်ႉဢၼ်တူဝ်ႈမႃးထႅင်ႈၼိုင်ႈဢၼ်ၼႆႉၼႆၶႃႈၼေႃႈ။ ၽိူမ်ႉမႃးထႅင်ႈၼိုင်ႈဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၾွၼ်ႉဢၼ်ၼိုင်ႈၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ တူဝ်လိၵ်ႈၵေႃႈတေလႅၵ်ႈလၢႆႈၵႂႃႇၵမ်းသိုဝ်ႈၼႆၶႃႈၼေႃႈ။ တေပဵၼ်တူဝ်လိၵ်ႈႁၢင်ႈလီၼႆၶႃႈၼေႃႈ။ ၼႆၶႃႈၼေႃႈ။ တူဝ်လိၵ်ႈတေယၢဝ်းယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ၵူႈတူဝ်ၼႆၶႃႈၼေႃႈ။ တေလႅၵ်ႈလၢႆႈၵႂႃႇမူတ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းၵၢၼ်တင်ႈၸိူင်ႉၼႆၵေႃႈ တေပဵၼ်တူဝ်လိၵ်ႈၸိူင်ႉၼႆၼႆၶႃႈၼေႃႈ။ ၵမ်ႈၽွင်ႈၵေႃႈၵျိူၵ်ႈ ၵမ်ႈၽွင်ႈၵေႃႈဢမ်ႇၵျိူၵ်ႈၼႆၶႃႈၼေႃႈ။ ၸၢမ်းတူၺ်းၼႆၶႃႈ။ ဢၼ်ၼႆႉတူဝ်လိၵ်ႈႁၢင်ႈလီၼႆၶႃႈၼေႃႈ။ ယဝ်ႉၵေႃႈမႃးဢၢၼ်ႇတူၺ်းလိၵ်ႈတႆးၼႆၶႃႈၼေႃႈ။ တီႈၼႂ်း ယူႇထုပ်ႉ ၼႆၶႃႈၼေႃႈ။ SAI SKL VIDEO ဢၼ်ၼႆႉၵေႃႈ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ဢၢၼ်ႇလိၵ်ႈတႆးၼိူဝ်ဢွၼ်ႊလၢႆႊဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ မၼ်းတေဢၢၼ်ႇလႆႈ ၾွၼ်ႉဢၼ်လႂ်ၼႆ ၶႃႈတေၵႂႃႇသႂ်ႇၸၢမ်းတူၺ်းၼႆၼႆၶႃႈၼေႃႈ။ ၾွၼ်ႉႁၢင်ႈလီဢၼ်ၼႆႉ ဝႆႉတႃႇတႅင်ႇၶႅပ်းႁၢင်ႈ တႅင်ႇသင်ၸိူဝ်းၼႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၾွၼ်ႉတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Vivo Y95 ၼႆၶႃႈၼေႃႈ။ ဢမ်ႇလႆႈၵူႈဢၼ်ၼႆၶႃႈၼေႃႈ ၾွၼ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉ ၶႃႈတေသႂ်ႇပၼ်တီႈ ဢဝ်ၼမ်ႉတဵင်းဝႅပ်ႉပရူဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼမ်ႉတဵင်းဝႅပ်ႉပရူဝ်ႇ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ ၵေႃႈ တၢဝ်းလူတ်ႇမိူၼ်ၵဝ်ႇၼႆၶႃႈၼေႃႈ။ တၢဝ်းလူတ်ႇၾွၼ်ႉပဵၼ် ၼမ်ႉတဵင်းဝႅပ်ႉပရူဝ်ႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးတီႈၼႆႈၼႆၶႃႈ ၶႃႈၵေႃႈ တဵၵ်းသႅတ်ႉၼႆၶႃႈၼေႃႈ။ တဵၵ်းတီႈ ဝီႇဝူဝ်ႇ ၼႆၶႃႈၼေႃႈ။ ၶႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မႃးတီႈ ဢၢႆႇထိမ်းၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၾွၼ်ႉမိူဝ်ႈၵႆႈၼႆႉ မၼ်းၶဝ်ႈမႃးၼႆၶႃႈၼေႃႈ။ မိူဝ်ႈၵႆႈၶႃႈတဵၵ်းတိတ်းတင်ႈယဝ်ႉၼႆၶႃႈၼေႃႈ။ ၾွၼ်ႉမၼ်းၶဝ်ႈမႃးၼႆၶႃႈၼေႃႈ။ ၶလိပ်ႉတေယၢဝ်းဢိတ်းၼိုင်ႈၼႆၶႃႈၼေႃႈ မိူဝ်ႈၼႆႉၼႆၶႃႈၼေႃႈ။ ဢဝ်ၼမ်ႉတဵင်းဝႅပ်ႉပရူဝ်ႇ မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ႁဵတ်းသင်လႄႈ မၼ်းဢမ်ႇၶဝ်ႈၼႆၶႃႈၼေႃႈ။ တဵၵ်းသႅတ်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဝီႇဝူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ လူဝ်ႇၵႄႇထိမ်း ၼႆၶႃႈ။ Free Fire Creator မႃးတီႈ လူဝ်ႇၵႄႇၾွၼ်ႉ ၼႆၶႃႈၼေႃႈ။ တီႈထိူင်းဢိတ်းၼိုင်ႈၼႆၶႃႈၼေႃႈ။ မႃးတီႈၼႆႈ ၾွၼ်ႉမၼ်းၶႃႈ ဢေႃႈ ၾွၼ်ႉမၼ်းပႆႇၶဝ်ႈမႃးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈႁဝ်းၶႃႈၵေႃႈ တေၸၢမ်းတူၺ်းၾွၼ်ႉဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉဢမ်ႇၶဝ်ႈၼႆၶႃႈၼေႃႈ။ ႁဵတ်းသင်ၵေႃႈဢမ်ႇႁူႉၼႆၶႃႈၼေႃႈ။ ၸၢမ်းတူၺ်းလၢႆလၢႆဢၼ်ၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶႃႈတေၸၢမ်းတူၺ်းတီႈ ၼမ်ႉတဵင်း 2017 ၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတၢဝ်းလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ သႅတ်ႉၼႆၶႃႈၼေႃႈ။ ၵေႃႈ တဵၵ်းတီႈ ဝီႇဝူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇၾွၼ်ႉမၼ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႉတဵင်း ဝီႇဝူဝ်ႇ ၼမ်ႉတဵင်း 2017 ၼႆႉ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ၼမ်ႉတဵင်း 2017 ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ ဢႅပ်ႉပလၢႆး တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼမ်ႉတဵင်း 2017 ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတူၺ်းထႅင်ႈၼႆၶႃႈ ၸွင်ႇမၼ်းပႃးဢၢၼ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၼမ်ႉတဵင်း 2017 ၼႆၶႃႈၼေႃႈ။ ဢၢၼ်ႇလႆႈၵူႈတူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၸိုၼ်ႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇလႆႈၵူႈတူဝ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢဝ်ပၢင်လူင်ၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈလူတ်ႇဢၼ်လႂ်ၵေႃႈ ၸၢမ်းဢၼ်လႂ်ၼႆၶႃႈၼေႃႈ။ ဢၼ်လႂ်ၽဵၼ်ႈလီ ဢမ်ႇၽဵၼ်ႈလီၼႆၶႃႈၼေႃႈ။ တူဝ်လႂ်ၽဵၼ်ႈလီၵေႃႈ ၸႂ်ႉဢၼ်ၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ ဢေသႂ် တေၶၢမ်ႈၵႂႃႇယူႇတၢင်းလင်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢေသႂ် တေၵႂႃႇယူႇတၢင်းလင်သေၼႆၶႃႈၼေႃႈ။ ၵူၺ်းၵႃႈ မၼ်းတေႁဵတ်းႁႂ်ႈဢၼ်လိၵ်ႈမၢၼ်ႈလႆႈပႃးၽွင်ႈၼႆၶႃႈၼေႃႈ။ ၼႆၶႃႈ ၵေႃႈဢၢၼ်ႇလႆႈလီယူႇၼႆၶႃႈၼေႃႈ။ တွၼ်ႈတႃႇၶီးပွတ်ႉၼႆႉၵေႃႈ ပီႈၼွင်ႉၶဝ်ၵေႃႈ ၶဝ်ႈမႃးတီႈ မႃးတင်ႈတီႈပၢင်လူင် တီႈလူတ်ႇမႃးဝႆႉၼၼ်ႉၼႆၶႃႈၼေႃႈ။ ၸၼ်ဢဝ်မႃးဝႆႉၼၼ်ႉၼႆၶႃႈၼေႃႈ။ မႃးတီႈ ဢႅၼ်ႇဢေးပိူဝ်ႇ ၶီးပွတ်ႉၼႆၶႃႈၼေႃႈ။ ပိုတ်ႇၶီးပွတ်ႉတီႈၼႆႈၼႆၶႃႈၼေႃႈ။ မႃးပိုတ်ႇၶီးပွတ်ႉပၢင်လူင်တီႈၼႆႈၼႆၶႃႈၼေႃႈ။ ပိုတ်ႇႁႂ်ႈမၼ်းသွမ်ႇမိူၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ တဵၵ်းပိုတ်ႇတီႈၼႆႈၼႆၶႃႈ။ ဢူဝ်ႇၶေႇၼႆၶႃႈၼေႃႈ။ ယဝ်ႉၵေႃႈ ႁူၼ်လင်မႃးၼႆၶႃႈၼေႃႈ။ မႃး ဢိၼ်ႇပုတ်ႉ လႅင်းၵူဵတ်ႉ တီႈၼႆႈၼႆၶႃႈၼေႃႈ။ ၵေႃႈမႃးလိူၵ်ႈသႂ်ႇမူတ်းမူတ်းၼႆၶႃႈၼေႃႈ။ ၶႂ်ႈလႆႈဢၼ်လႂ်ၵေႃႈဢဝ်ၼႆၶႃႈၼေႃႈ။ တႆးလိုဝ်းၼႆႉ ဢမ်ႇဢဝ်ၵေႃႈလႆႈၼႆၶႃႈၼေႃႈ။ တေမီးဢင်းၵိတ်ႉ လိၵ်ႈမျၢၼ်ႇမႃႇ ယူႇၼီႇၶူတ်ႉၼႆၶႃႈၼေႃႈ။ လႄႈၵေႃႈ လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ လိၵ်ႈထႆးၼႆၶႃႈၼေႃႈ။ တႆးလိုဝ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ႁဝ်းၶႃႈၵေႃႈ လိူၵ်ႈဢဝ်သေ ယဝ်ႉၵေႃႈ မႃးတီႈ select input method ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ၵေႃႈတဵၵ်းတီႈပၢင်လူင်ၼႆၶႃႈၼေႃႈ။ သေၵေႃႈ ၸၢမ်းတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးတီႈၼႆႈၼႆႉ ႁဝ်းၶႃႈၵေႃႈ ၵႂႃႇၸၢမ်းတူၺ်း တႅမ်ႈၸၢမ်းတူၺ်းလႆႈၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လိၵ်ႈတႆးၼႆႉၶႃႈၼေႃႈ။ လၢၵ်ႈၵေႃႈ လၢၵ်ႈမႃးလၢႆ လိၵ်ႈမၢၼ်ႈၼႆႉၶႃႈၼေႃႈ၊ ဢင်းၵိတ်ႉၼႆႉၶႃႈၼေႃႈ၊ ထႆးၼႆႉၶႃႈ၊ ယဝ်ႉၵေႃႈ လိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈၸၢႆးၼႆႉၶႃႈၼေႃႈ၊ ၵေႃႈ ၸၢႆးၸိုင်ႁၢၼ် ၸၢႆးသၢႆမၢဝ်းၼႆႉၶႃႈၼေႃႈ၊ ဢၢၼ်ႇလႆႈၵူႈဢၼ်ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇလိၵ်ႈတႆးယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇၵျိူၵ်ႈၼႆႉၶႃႈၼေႃႈ၊ ၶႂ်ႈလၢႆႈၾွၼ်ႉမၼ်းႁိုဝ် ၶႂ်ႈႁဵတ်းသင်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးတီႈ ဢၢႆႇထိမ်းတီႈၼႆႈၼႆႉၶႃႈၼေႃႈ၊ ၶဝ်ႈမႃးတီႈထိမ်းတီႈၼႆႈၼႆႉၶႃႈ၊ ယဝ်ႉၵေႃႈ မႃးတီႈလူဝ်ႇၵေႃႇၼႆႉၶႃႈၼေႃႈ၊ ယဝ်ႉၵေႃႈ မႃးတီႈလူဝ်ႇၵေႃႇၾွၼ်ႉၼႆႉၶႃႈၼေႃႈ၊ တဵၵ်းတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇၵျိူၵ်ႈၼႆႉၶႃႈၼေႃႈ၊ ဢမ်ႇၶႂ်ႈလၢႆႈဢၼ်ၼႆႉၼႆႉၶႃႈ၊ မိူၼ်ၸိူင်ႉပီႈၼွင်ႉၶဝ်ဢမ်ႇၵျိူၵ်ႈဢၼ်ၼႆႉၼႆႉၶႃႈၼေႃႈ၊ ၵဵင်းတုင်ၼႆႉၼႆႉၶႃႈၼေႃႈ၊ ၶႃႈႁဝ်းသႂ်ႇဢမ်ႇလႆႈ ဢမ်ႇဢဝ်ယဝ်ႉၼႆႉၶႃႈၼေႃႈ၊ ၵေႃႈၶဝ်ႈမႃးတီႈၼႆႈသေ မၼ်းတေမီးဝႃႈ တီႈတၢင်းၼႂ်း ဢႅပ်ႉပလၢႆးၼႆႉၶႃႈ၊ တၢင်းၼႂ်း တီႇလိတ်ႉၼႆႉၶႃႈၼေႃႈ၊ ၶႃႈတဵၵ်းတီႇလိတ်ႉၼႆႉသေ လူပ်ႉဢွၵ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇၵႂႃႇယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉဢမ်ႇၶႂ်ႈလႆႈၼႆၵေႃႈ ပီႈၼွင်ႉၶဝ်ၵေႃႈ လူပ်ႉဢွၵ်ႇ တီႇလိတ်ႉဢွၵ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးတီႇလိတ်ႉဢွၵ်ႇၼႆၵေႃႈ လိၵ်ႈတႆးၼႆႉ တေဢၢၼ်ႇဢမ်ႇလႆႈၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်းမႃးတီႈ ၾွၼ်ႉဢၼ်ၵဝ်ႇမၼ်း ဢၼ်ၵိုၵ်းမႃးၼႂ်းၶိူင်ႈၼၼ်ႉၵမ်းသိုဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢမ်းႁဵတ်းၼႄပီႈၼွင်ႉၶဝ် Y95 ၼႆႉၶႃႈၼေႃႈ၊ ၸႂ်ႉလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။